မေႃၶီႇမႃးၶီႇႁႃၼႆႉ ၵႄႈၵူၼ်းဝႃႈမႃး။ ဢႃႈ လႃႈ လႃႈ ဢၢႆႈၵေႃႉမႂ်းၸဵပ်းၼႃႇယဝ်ႉ ၵႃႈလႄႈ ၵႃႈတၼ်းတၼ်းၼႆႉ။ သူသွင်ၵေႃႉၼႆႉ လႅင်းမႃးၼၼ်ႉၼႆ သုင်ႁၼ်တႃႁႃႉ။ ပဵၼ်သင်လႄႈ မႃးပွႆႇဝၢဝ်ႇတီႈၵၢင်တၢင်းၼႆႉ။ ဢီႈသင်ဝႃႈ။ ယႃႇပေမႃးဢီႈသင်ယူႇတီႈၼႆႈ။ ယွၼ်ႉပိူဝ်ႈသူသွင်ၵေႃႉလႄႈ လႅင်းႁဝ်းၼႆႉၵေႃႈ လႆႈလႅဝ်ၵႂႃႇ။ ၵေႃႈယဝ်ႉလႄႈ သူၸိူဝ်းၼႆႉ ၼမ်ႁႃႉၼႃႇ ႁဝ်းပွႆႇၵၢင်ဝၢဝ်ႇၵၼ်ၼႃႇၼႆႉ။ တူၺ်းၼႃႈတူၺ်းလင်။ ၵႂႃႇပွႆႇတီႈၵၢင်ၼၼ်ႉၼၼ်ႉလႄႈ။ ဢီႈသင်ဢၼ်ၼႆႉ မႃးလၢတ်ႈၵူၺ်းၵေႃႈ လဵဝ်ၼႆႉ လႅင်းမႃးၵွႆႁဝ်းတေလႆႈ ယဝ်ႉပၼ်ၼႆႉ မိူဝ်ႈမႃးၵႄႈ မၼ်းတေလႆႈယႃပၼ်ၼႆႉ။ မေႃၶီႇလီ မႃးၶီႇၵႄႈၵူၼ်းၼႆႉလႃႈ။ လႆႈယူႇၵူၺ်းၵေႃႉလဵဝ် ဢီႈသင် ၵူၼ်းၼႃႈလိူင်တႃၶႆႈ ပေႃးၶႂ်ႈဝႆႉၵၢင်ဝၢဝ်ႇၼႆၵေႃႈ ၵႂႃႇပွႆႇတီႈၵၢင်ၼၼ်ႉၼၼ်ႉလႄႈ။ မၼ်းတေဝႃႈၵၢင်ဝဵင်းၼႆႉၼႆႉ။ ပေႃးလႆႈယဝ်ႉၼႃႇ ၼွင်ႉလၢဝ် ၼွင်ႉလၢဝ်ပဵၼ်ၼုမ်ႇၼႆႉ တေၵႂႃႇၶိုၼ်ႈႁူင်းႁဵၼ်းၸၼ်ႉၸွမ်ယူႇယဝ်ႉ။ ဢမ်ႇလူဝ်ႇၵႂႃႇမေႃးမႄးၸွမ်းၵူၼ်းၽၢင်တႃၽၢင်တၢင်းၸိူင်ႉၼႆၼႃႇ။ ၵမ်းတေမီးၵႃႈၶၼ် မႃးၵႂႃႇၼွင်ႉလၢဝ်။ ၼႆႉ ၸဵပ်းၵႃႈလႂ်ၶႃႈ။ မၼ်းႁိုဝ်ၸဵပ်းလႃႈ ၵႂႃႇယူႇတၢင်းလႆႈငိုၼ်းယူႇ ဢူၺ်း ၵေႃႉၼႆႉ ၼႆႉ ၵဝ်တိုၼ်းႁၢၼ်ႉၸႂ်ဢိတ်းမႂ်းၶႃႈလူး။ မဵဝ်းၸဝ်ႈဢဝ်လႅင်မႃးၽႃႇႁႃႉႁေ မဵဝ်းၵေႃႈမႃးပွင်ႉႁႃႉလႃႇႁႃႉလႅင်ႁႂ်ႈၼႄႇ။ ႁေး မၼ်းတေႁူႉၶီႈႁူႉတူတ်းၵဝ်ၵေႃႈတူၺ်းၼႆႉ ဢၢႆႈမႂ်း။ မိူဝ်ႈလဵဝ်တိုၵ်ႉမႃးဢမ်ႇႁၢၼ်ႉၸႂ်ယူႇ ၶဝ်လႆႈၽႅဝ်တၢင်းပုၼ်ႉဢဝ်ၶႃႈၼႄႇ။ မႂ်းၸၢႆးႁိုဝ်။ ဝႆႉ မိူဝ်ႈၵႆႈၼႆႉ ၶဝ်ဝႃႈႁိုဝ်ၵေႃႈ ၵူၼ်းမီးၵႃႈၶၼ် ၵူၼ်းဢၼ်ၶိုၼ်ႈႁူင်းႁဵၼ်းၸၼ်ႉၸွမ်ၼႆႉ ၶဝ်ဝႃႈႁိုဝ်ၵေႃႈ။ ၶႃႈၼႆႉလူး ပီႈဝႆႉ ၼႃႈတႃၶႃႈၼႆႉ ဢမ်ႇမိူၼ်ၵူၼ်းတေၵႂႃႇၶိုၼ်ႈႁူင်းႁဵၼ်းၸၼ်ႉၸွမ်ၶႃႈ။ မိူၼ်ၵႃႈ မိူၼ်ၵႃႈ ဢၢႆႈ ၵဝ်မိူၼ်ၶူးၵႂႃႇလူး မႃးၵႃႈႁူႉ။